ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတင်းသဵင်ႈ မႂ်ႇသုင်ၶႃႈၼေႃႈ။ လႆႈမႃးႁူႉၸၵ်းၵၼ် ႁၼ်ၵၼ် ယိၼ်းလီယိၼ်းၸူမ်း ယွင်ႈယေႃးတၢင်ႇၵျေးၸူး ၽြႃးပဵၼ်ၸဝ်ႈတႄႉၶႃႈ။ မိူဝ်ႈပတ်းပူၼ်ႉမႃး ႁဝ်းၶႃႈလႆႈႁဵၼ်းမႃးၶႃႈၼေႃႈ သွၼ်မႃးၶႃႈ လွင်ႈဢၼ်ဝႃႈတပႄးၸဝ်ႈ လွင်ႈတပႄးၸဝ်ႈ ႁဝ်းၶႃႈလႆႈႁူႉမႃးဝႃႈ ၵူၼ်းဢၼ်ၸပ်းသႅင်ႇၵၼ်တင်းၸဝ်ႈယေႇသု မီးၵူၼ်းႁႃႈမဵဝ်း ဢၼ်ဝႃႈၼၼ်ႉၶႃႈၼေႃႈ။ တွင်းယူႇၶႃႈယူႇၶႃႈၼႃႇ မီးၵူၼ်းႁႃႈမဵဝ်း ဢၼ်ၸပ်းသႅင်ႇၵၼ်တင်းၸဝ်ႈယေႇသု။ ၵူၼ်းမဵဝ်းၼိုင်ႈ ပဵၼ်ၵူၼ်းၸွမ်းပလင်ၸဝ်ႈယေႇသုၶႃႈ။ ၵူၼ်းမဵဝ်းသွင် ပဵၼ်ၵူၼ်းဢၼ်ယုမ်ႇၸဝ်ႈယေႇသုၶႃႈၼေႃႈ။ ၵူၼ်းမဵဝ်းသၢမ် သမ်ႉပဵၼ်ၵူၼ်းဢၼ်လႆႈၶၢမ်ႇႁွင်ႉဝႃႈ ၶရိတ်ႉယၢၼ်ႇ ဢၼ်ဝႃႈၼၼ်ႉၶႃႈၼႃႇ။ ၵူၼ်းမဵဝ်းသီႇ သမ်ႉပဵၼ်လႆႈၶၢမ်ႇပဵၼ်တပႄးၸဝ်ႈၼႃႇ။ ၵူၼ်းမဵဝ်းႁႃႈ သမ်ႉပဵၼ်တမၢၼ်ႇၸဝ်ႈၼႃႇ။ ႁဝ်းၶႃႈလႆႈႁဵၼ်းမႃးၼေႃႈ ႁဝ်းၶႃႈလႆႈသွၼ်မႃးႁူႉ။ ၵမ်းၼႆႉ မိူဝ်ႈၼႆႉ ႁဝ်းၶႃႈၶိုၼ်းလႆႈ ဝူၼ်ႉမႄး ႁဝ်းၶႃႈၶိုၼ်းလႆႈသွၼ်တူၺ်း ၼႂ်းပပ်ႉသမ်ႇမႃႇၵျၢမ်းလိၵ်ႈ ဢၼ်ပဵၼ်ၼုၵ်ႈၵပၢတ်ႈၸဝ်ႈလၢတ်ႈၼႄဝႆႉ တပႄးၸဝ်ႈ ဢၼ်ဝႃႈၼၼ်ႉ ပဵၼ်ၽႂ်ၼႃႇ။ ႁဝ်းၶႃႈဝႃႈ ႁဝ်းၶႃႈပဵၼ်တပႄးၸဝ်ႈၼေႃႈ။ ႁဝ်းၶႃႈဝႃႈ ႁဝ်းၶႃႈပဵၼ် ႁဝ်းၶႃႈဢမ်ႇၸႂ်ႈဝႃႈ ၵူၼ်းၸွမ်းပလင်ၸဝ်ႈယေႇသုလၢႆလၢႆၶႃႈ။ ႁဝ်းၶႃႈဢမ်ႇၸႂ်ႈဝႃႈ ၵူၼ်းယုမ်ႇၸဝ်ႈယေႇသုလၢႆလၢႆၶႃႈ။ ႁဝ်းပဵၼ်ၵူၼ်းယုမ်ႇ ၵူၺ်းဢမ်ႇၵႃး ၶၢမ်ႇဢဝ်ပပ်ႉတိၸမ်ႇသေလႄႈ ႁဝ်းၶႃႈၸွမ်းပလင်ၸဝ်ႈယေႇသုလႄႈ လႆႈၶၢမ်ႇႁွင်ႉဝႃႈပဵၼ်ၶရိတ်ႉယၢၼ်ႇယဝ်ႉ။ ဢမ်ႇၵႃး ႁဝ်းၶႃႈပဵၼ်တပႄးၸဝ်ႈ။ တပႄးၸဝ်ႈ ဢၼ်ဝႃႈၼၼ်ႉ တေလႆႈၸွမ်းၸဝ်ႈၶႃႈ တေလႆႈၸွမ်းၶႃႈ။ တပႄးတေလႆႈၸွမ်းသြႃႇၶႃႈလူးၼေႃႈ။ ၵွပ်ႈပိူဝ်ႈၼႆ တပႄးၸဝ်ႈယေႇသုၼႆႉ တေလႆႈၸွမ်းၸဝ်ႈယေႇသု။ ၸဝ်ႈယေႇသုလၢတ်ႈဝႆႉၸိူင်ႉႁိုဝ်ၼႆ လႆႈထွမ်ႇၼေႃႈ။ ၸဝ်ႈယေႇသုၸႂ်ႉသွႆဢီႈသင်လူဝ်ႇႁဵတ်း ဢၼ်ၼႆႉၶႃႈ လႆႈပဵၼ်တပႄးၸဝ်ႈ။ မိူဝ်ႈၼႆႉ ႁဝ်းၶႃႈတေသွၼ်ဢွၼ်တၢင်းသုတ်း တပႄးၸဝ်ႈ ဢၼ်ဝႃႈၼၼ်ႉ ပဵၼ်ၵေႃႉဢၼ်ၸဝ်ႈယေႇသုႁွင်ႉၶဝ်ဢႃႈ ၼေႃႈ။ တပႄးၸဝ်ႈ ဢၼ်ဝႃႈၼၼ်ႉ ပဵၼ်ၵေႃႉဢၼ်ၸဝ်ႈယေႇသုႁွင်ႉ။ ပေႃးၸဝ်ႈယေႇသုဢမ်ႇႁွင်ႉၼႆ ဢမ်ႇပဵၼ်တပႄးၸဝ်ႈလႆႈၶႃႈ ၼေႃႈ။ တွင်းဝႆႉလီလီၶႃႈ ၵႂၢမ်းၶေႃႈၼႆႉၶႃႈၼေႃႈ။ ဢယေးယႂ်ႇၶႃႈ မၼ်းၼမ်လွင်ႈၼႃႇ။ တပႄးၸဝ်ႈ ဢၼ်ဝႃႈၼၼ်ႉ ပဵၼ်ၵေႃႉဢၼ်ၸဝ်ႈယေႇသုႁွင်ႉ ႁွင်ႉလႄႈ ၵေႃႉၼၼ်ႉၸွမ်းပလင်ၸဝ်ႈယေႇသုၵႂႃႇ ၸင်ႇပဵၼ်တပႄးၸဝ်ႈ။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ ၵမ်းၼႆႉ ပေႃးၵႂႃႇလႆႈၽတ်းတူၺ်းၼႂ်းၵျၢမ်းၸဝ်ႈမတ်ႉထႄး မၢႆ 4 ၶေႃႈ 18 တေႃႇ 22 ၼေႃႈ။ ၵျၢမ်းၸဝ်ႈမတ်ႉထႄး မၢႆ 4 ၶေႃႈ 18 တေႃႇ 22 ႁဝ်းၶႃႈတေလႆႈႁၼ်ၼေႃႈ မီးလွင်ႈဢၼ်ဝႃႈ ၸဝ်ႈယေႇသုႁွင်ႉတပႄးမၼ်း တပႄးႁႃႉလႆႈပဵၼ်တပႄးမၼ်းၸဝ်ႈ ႁွင်ႉၽႂ်ဢွၼ်တၢင်းၼေႃႈ။ ႁွင်ႉပေႇတရု ဢၼ်လႆႈၸိုဝ်ႈဝႃႈ သိမုၼ်ႇ တင်းၼွင်ႉၸၢႆးမၼ်း ဢၼ်ႇတရေႇ သွင်ပီႈၼွင်ႉ ၼေႃႈ သွင်ပီႈၼွင်ႉ ပေႇတရု ဢၼ်လႆႈၸိုဝ်ႈဝႃႈ သိမုၼ်ႇ တင်းၼွင်ႉၸၢႆးမၼ်း ဢၼ်ႇတရေႇ သွင်ၵေႃႉ။ သမ်ႉထႅင်ႈ ႁွင်ႉၽႂ်ၶႃႈလႃႇ၊ သမ်ႉႁွင်ႉယႃႇၵုပ်ႉ တင်းၼွင်ႉၸၢႆးမၼ်း ယူဝ်းႁၢၼ်ႇ ၼႆၶႃႈဝႃႈ။ ၵမ်းၼႆႉ ၵူၼ်းသီႇၵေႃႉ ဢွၼ်တၢင်းသုတ်း ၸဝ်ႈယေႇသုႁွင်ႉ ပေႇတရု သမ်ႉတင်း ဢၼ်ႇတရေႇ ယႃႇၵုပ်ႉ ယူဝ်းႁၢၼ်ႇ ၶဝ်သီႇၵေႃႉ။ ၶဝ်သီႇၵေႃႉၼႆႉ ပဵၼ်ၽႂ်ၼႃႇ။ ၸဝ်ႈယေႇသုသမ်ႉႁွင်ႉၶဝ် ၼႃႇ။ ပေႃးၵႂႃႇလႆႈၽတ်း ၼႂ်းၵျၢမ်းလိၵ်ႈ ႁဝ်းၶႃႈတေလႆႈႁၼ် ၶဝ်သီႇၵေႃႉၼႆႉ ပဵၼ်တမ်ႇငႃးႁႃပႃၶႃႈ။ တမ်ႇငႃးႁႃပႃ ၼေႃႈ။ ၶဝ်ႁႃပႃတီႈၼႂ်းၼွင်ၵႃလိလႄးၶႃႈ ၼေႃႈ။ ၶဝ်ၶီႇႁိူဝ်းသေလႄႈၼေႃႈ၊ ၶဝ်ၶီႇႁိူဝ်းသေလႄႈ ဢဝ်ၶႄၶဝ်ဝၢၼ်ႇတူၵ်းၼမ်ႉသေလႄႈ ၶဝ်တီႉပႃၶႃႈ ႁႃပႃၶႃႈ ပဵၼ်တမ်ႇငႃးႁႃပႃ။ ၶဝ်သီႇၵေႃႉၼႆႉ ပဵၼ်တမ်ႇငႃးႁႃပႃၶႃႈ။ ၸဝ်ႈယေႇသုႁွင်ႉၶဝ် ၵမ်းမႃး ႁဝ်းၶႃႈတေဝူၼ်ႉတူၺ်းလီလီၶႃႈ။ ႁဵတ်းသင်ၸဝ်ႈယေႇသုႁွင်ႉတမ်ႇငႃးသီႇၵေႃႉၼႆႉ ႁႂ်ႈလႆႈပဵၼ်တပႄးမၼ်းၸဝ်ႈ။ ႁွင်ႉသီႇၵေႃႉၼႆႉ ၵမ်းၼႆႉ တမ်ႇငႃးၸိူဝ်းၼႆႉ ၸွမ်းၸွမ်းၶႃႈ။ ပေႃးႁဝ်းၶႃႈႁဵၼ်းလီလီ ႁဝ်းၶႃႈလႆႈႁၼ်ၸိူင်ႉႁိုဝ်ၶႃႈ။ ႁဝ်းၶႃႈလႆႈႁၼ်ဝႃႈ ပေႇတရုတင်းဢၼ်ႇတရေႇ သွင်ပီႈၼွင်ႉၼႆႉ တမ်းပႅတ်ႈၶႄၶဝ်ၵမ်းလဵဝ်ၶႃႈ။ တမ်းပႅတ်ႈၶႄၶဝ်လႄႈ ၸွမ်းလင်ၸဝ်ႈယေႇသုၵႂႃႇၵမ်းလဵဝ်ၶႃႈဝႃႈ တူၺ်းၶႃႈလူး။ တမ်းပႅတ်ႈၶႄၶဝ်လႄႈ ၸွမ်းပလင်ၸဝ်ႈယေႇသု။ သမ်ႉယႃႇၵုပ်ႉတင်းယူဝ်းႁၢၼ်ႇ သွင်ပီႈၼွင်ႉၼႆႉၵေႃႈ ပဵၼ်တမ်ႇငႃး သွင်ၶႃမႄးၽုင် မႄးၽုင်ၼေႃႈ ဢၼ်ၼိူဝ်ႁိူဝ်းၶဝ်ၼေႃႈ ၼိူဝ်ပေႉၶဝ် တႃႇတေလႆႈၶဵဝ်ႈပႃ။ ၶႄၶဝ် ဢၼ်ၶဝ်မႄးၶႄၶဝ်ၼၼ်ႉ မီးပေႃႈၶဝ်ၵေႃႈ မီးၵႃႈၼၼ်ႉၶႃႈ။ မိူဝ်ႈၸဝ်ႈယေႇသုႁွင်ႉဝႃႈ ၸွမ်းပလင်ၵဝ်လႄႈ ၵဝ်တေႁႂ်ႈသူပဵၼ်တမ်ႇငႃးဢၼ်ႁႃၵူၼ်း တမ်ႇငႃးႁႃၵူၼ်းမႃးလႄႈ ဢမ်ႇၸႂ်ႈႁႃပႃယဝ်ႉ ၵမ်းၼႆႉတေလႆႈႁႃၵူၼ်းၼေႃႈ မႃးၸွမ်းပလင်ၵဝ်ဝႃႈၼၼ်။ ၵမ်းၼႆႉၶဝ်ပဵၼ်ၸိူင်ႉႁိုဝ်ၶႃႈလႃႇ။ ယႃႇၵုပ်ႉတင်းယူဝ်းႁၢၼ်ႇၼႆႉ ဢဝ်ၶႄၶဝ်တမ်းပႅတ်ႈဝႆႉၵမ်းလဵဝ် ယင်းပွႆႇဝႆႉပေႃႈၶဝ် ႁႂ်ႈၶဝ်ပႂ်ႉႁိူဝ်း သွင်ၶႃပီႈၼွင်ႉၵေႃႈ ၸွမ်းၸဝ်ႈယေႇသုၵႂႃႇၵမ်းလဵဝ်။ ၼႆႉတူၺ်းၶႃႈ ႁဝ်းၵေႃႈလႆႈႁၼ်ၸိူင်ႉႁိုဝ် ပေႃးၸဝ်ႈယေႇသုႁွင်ႉၼႆ ၸွမ်းၵမ်းလဵဝ်ၶႃႈၼေႃႈ။ ဢမ်ႇၸႂ်ႈဝႃႈ ၵမ်းၵွၼ်ႇၶႃႈ မီးၵၢၼ်ၼႆႉ မီးၵၢၼ်ၼၼ်ႉၼေႃႈ။ ဢမ်ႇၼၼ်ၵေႃႈ ၶႃႈပႆႇတၼ်းၼႆၵေႃႈ ဢမ်ႇလၢတ်ႈၼႆၶႃႈၼေႃႈ။ လႆႈၸဵၼ်းၸႃးဢိတ်းၶႃႈလႄႈၼႆ ဢမ်ႇဝႃႈၶႃႈ။ ၶဝ်ၸွမ်းၵႂႃႇၵမ်းလဵဝ်ၼႆၶႃႈ။ လႆႈငိၼ်းမႃးၸိူင်ႉၼၼ်ၵေႃႈ ႁဝ်းၶႃႈလႆႈဢဝ်။ သမ်ႉထႅင်ႈ ႁဝ်းၶႃႈတူၺ်းတီႈၼႂ်းၵျၢမ်းၸွင်ႇမတ်ႉထႄး မၢႆ 9 ၶေႃႈ 9 သမ်ႉႁၼ်ၽႂ် သမ်ႉႁွင်ႉထႅင်ႈၵေႃႉၼိုင်ႈ။ ဢၼ်ၼႆႉပဵၼ်မတ်ႉထႄးၼႆဝႃႈၼေႃႈ။ မတ်ႉထႄးၼႆႉ မတ်ႉထႄးၼႆႉပဵၼ်ၽႂ်လႃႇ ႁဝ်းၶႃႈႁူႉၵူႈၵေႃႉ။ ပေႃးၽတ်းၼႂ်းၵျၢမ်းလိၵ်ႈ ႁဝ်းၶႃႈႁၼ် မတ်ႉထႄးၼႆႉပဵၼ်ၵူၼ်းၵဵပ်းၶွၼ်ႇၼႃႇ ၵူၼ်းၵဵပ်းၶွၼ်ႇ။ ၼေႃႈ ဢၶုၼ်ႇၵဝ်ႉ ဢၶုၼ်ႇၵဝ်ႉၸႃးလႆႈလူး မၢၼ်ႈၶဝ် ဢၶုၼ်ႇၵဝ်ႉ ၼေႃႈ။ မိူၼ်ၸိူင်ႉၼၼ် ၶတ်ႉသတမ်ႇ ၼေႃႈ မိူၼ်ဢမေႇရိၵၼ်ႇၶဝ်ပဵၼ် ထႅၵ်ႉသ်ၶေႃႇလႅၵ်ႉတႃႇ ၶဝ်ႁွင်ႉ ထႅၵ်ႉသ်ၶေႃႇလႅၵ်ႉတႃႇ ၵူၼ်းၵဵပ်းၶွၼ်ႇ။ မၢတ်ႈထႄႇၼႆႉ ပဵၼ်ၵူၼ်းၵဵပ်းၶွၼ်ႇၶႃႈ။ ၵူၼ်းၵဵပ်းၶွၼ်ႇၼႆႉ မီးငိုၼ်းၼမ်ၶႃႈ ပဵၼ်သထေးၶႃႈ ဢမ်ႇလႆႈႁဵတ်းၵၢၼ်ၶႃႈ။ ၵေႃႈယွၼ်းၵူၺ်းၶႃႈ ၵဵပ်းၶွၼ်ႇၵူၺ်း မိူဝ်းၶၢႆလႄႇၵႃႈႁိုဝ် မိူဝ်းမျၢတ်ႈၵႃႈႁိုဝ် ပၼ်မႃးၶႃႈၼႆႉ ၶႃႈၼႆႉ ၵဵပ်းဢဝ်လၢႆလၢႆၵူၺ်းၶႃႈ ၼေႃႈ။ ၵူၼ်းၵဵပ်းၶွၼ်ႇ ၵူၼ်းၵဵပ်းၶွၼ်ႇၼႆႉ ဢူဝ်ႈ ဢသၢၵ်ႈၵေႃႈသုင် ငိုၼ်းၵေႃႈလမ် ပဵၼ်သထေး ၶႅမ်ႉၼႃႇၶႃႈ ၼေႃႈ။ ၵူၺ်းၵႃႈ မိူဝ်ႈၸဝ်ႈယေႇသုႁွင်ႉမၼ်း ႁႂ်ႈမၢတ်ႈထႄႇ ၸွမ်းပႃႈလင်ၵဝ်မႃးလႄႈ ၸွမ်းပႃႈလင်ၵဝ်မႃးတႃႉ။ မၢတ်ႈထႄႇဝႃႈၸိူင်ႉႁိုဝ်ၶႃႈလႃႇ။ မၢတ်ႈထႄႇၸွမ်းၵႂႃႇၶႃႈ ၸွမ်းၵႂႃႇၶႃႈ ၼေႃႈ။ လုၵ်ႉတီႈသုမ်ႉထဵင်မၼ်း သုမ်ႉထဵင်ဢၼ်မၼ်းၵဵပ်းၶွၼ်ႇယူႇၼၼ်ႉၼႃႇ မၼ်းဢွၵ်ႇတီႈသုမ်ႉထဵင်ၵႂႃႇၵမ်းလဵဝ် ၸွမ်းပႃႈလင်ၸဝ်ႈယေႇသုၵႂႃႇၶႃႈ ဢမ်ႇၵဵပ်းၶွၼ်ႇၶႃႈယဝ်ႉ။ ၵမ်းၼႆႉ လီဢၢမ်းၵႃႈႁိုဝ် ၵူၼ်းၸိူဝ်းၼႆႉ ဢၼ်ၸွမ်းပႃႈလင်ၸဝ်ႈယေႇသုၵႂႃႇၼႆႉ ယင်းမီးထႅင်ႈၵွၼ်ႇ။ ႁဝ်းၶႃႈလႆႈႁၼ်ဝႃႈ ၸဝ်ႈယေႇသုႁွင်ႉတပႄး ၵူၼ်း 12 ၵေႃႉ ႁႂ်ႈလႆႈၸွမ်းမၼ်းၸဝ်ႈ ႁႂ်ႈလႆႈပဵၼ်တပႄးမၼ်းၸဝ်ႈ 12 ၵေႃႉၼႆၶႃႈ ႁဝ်းၶႃႈႁူႉ။ ဢၼ်ၼႆႉ ႁဝ်းၶႃႈလႆႈႁၼ်မႃးႁႃႈၵေႃႉ ႁဝ်းၶႃႈတူၺ်းႁႃႈၵေႃႉၵၼ်ၼႆႉၼေႃႈ။ ၸိူဝ်းၼၼ်ႉတႄႉ ႁဝ်းၶႃႈဢမ်ႇႁူႉလီလီ ၸဝ်ႈယေႇသုႁွင်ႉၶဝ်ၸိူင်ႉႁိုဝ်ၼႆ မၼ်းလၢတ်ႈဝႆႉ သၢင်ႈသၢင်ႈလၢင်းလၢင်း ၼႂ်းၵျၢမ်းလိၵ်ႈၼေႃႈ ဢမ်ႇပေႃးမီးတင်းၼမ်။ ၵမ်းၼႆႉ ႁဝ်းၶႃႈဝူၼ်ႉတူၺ်းႁႃႈၵေႃႉၼႆႉၶႃႈ။ တပႄးၸဝ်ႈယေႇသု ဢၼ်ၸွမ်းၸဝ်ႈယေႇသုၵႂႃႇ ၵွပ်ႈပိူဝ်ႈၸဝ်ႈယေႇသုႁွင်ႉၶဝ်လႄႈ ၸွမ်းပႃႈလင်ၸဝ်ႈယေႇသုၵႂႃႇ ႁႃႈၵေႃႉၼႆႉ ပဵၼ်ၵူၼ်းဢၼ်ဢမ်ႇမီးၵၢၼ်မီးငၢၼ်းႁႃႉ။ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈဝႃႈ ၵူၼ်းယူႇလၢႆၼေႃႈ ၵူၼ်းယူႇလၢႆ ဢမ်ႇမီးၵၢၼ်မီးငၢၼ်းသင်ၼေႃႈ ဢမ်ႇမီးၵၢၼ်ႁဵတ်းသင်ၼေႃႈ ဢမ်ႇၸႂ်ႈၶႃႈ။ ၶဝ်ႁႃႈၵေႃႉၼႆႉ ပဵၼ်ၵူၼ်းမီးၵၢၼ်ၵူႈၵေႃႉၶႃႈ။ မိူၼ်ၸိူင်ႉၼင်ႇႁဝ်းၵေႃႈႁၼ်မႃးၶႃႈၼေႃႈ ပေတရု ဢၼ်ႇတရေႇ ယႃႇၵုပ်ႈ ယူဝ်းႁၢၼ်ႇ ၶဝ်ၼႆႉ ပဵၼ်ၵူၼ်းႁႃပႃၼႆႉ ၶဝ်လဵင်ႉတွင်ႉၶဝ်ၶႃႈလူး။ ႁႃပႃလႄႈ လဵင်ႉတွင်ႉၶဝ်ၶႃႈ လဵင်ႉလုၵ်ႈလဵင်ႉမေးၶႃႈၼေႃႈ။ ၼႆႉပဵၼ် ပရူဝ်ႇၾႅတ်ႉသျိၼ်ႇၶဝ် ပရူဝ်ႇၾႅတ်ႉသျိၼ်ႇၶဝ်ၸိူဝ်းၼႆႉ ပဵၼ်ၵၢၼ်ငၢၼ်းၶဝ် တႃႇတေလႆႈလဵင်ႉတွင်ႉၶဝ် ၶဝ်ၵိၼ်ၸွမ်းၵူၺ်းၶႃႈ ၵိၼ်ၸွမ်းတၢင်းဢၼ်ၶဝ်ႁႃပႃၼၼ်ႉၶႃႈ။ ၵမ်းၼႆႉ ၸဝ်ႈယေႇသုႁွင်ႉၶဝ် ၶဝ်ၸုၼ်ႉပႅတ်ႈ ပရူဝ်ႇၾႅတ်ႉသျိၼ်ႇ ၸုၼ်ႉပႅတ်ႈၵၢၼ်ငၢၼ်းၶဝ်လႄႈ ၸွမ်းၵႂႃႇ ႁဝ်းၶႃႈလႆႈႁၼ်။ ၵူၼ်းၵဵပ်းၶွၼ်ႇ မၢတ်ႈထႄႇၼႆႉၵေႃႈ ၸုၼ်ႉပႅတ်ႈ ၶွင်ၶူဝ်းငိုၼ်းၶမ်း ဢၼ်မၼ်းလႆႈၵဵပ်းၵိၼ်ယူႇ ၼေႃႈ လႆႈလီလႆႈပဵၼ် ပဵၼ်သထေးယူႇၵေႃႈ ၸုၼ်ႉႁႄၸွမ်းလင်ၸဝ်ႈယေႇသု။ ႁဝ်းၶႃႈလႆႈႁၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၼေႃႈ ႁဝ်းၶႃႈလႆႈႁၼ်ဝႃႈ ႁဝ်းၶႃႈလႆႈႁၼ်ဝႃႈ ႁွင်ႉမိူဝ်ႈၶဝ်ႁဵတ်းၵၢၼ်ယူႇ ၼႆၼႃႇ တွင်းလီလီၶႃႈၼႃႇ။ ၶေႃႈၵႂၢမ်းၼႆႉ ၸဝ်ႈယေႇသုႁွင်ႉၶဝ် မိူဝ်ႈဢၼ်ၶဝ်ယင်းႁဵတ်းၵၢၼ်ယူႇ ဢမ်ႇၸႂ်ႈဝႃႈ မိူဝ်ႈၶဝ်တၼ်းယူႇ မိူဝ်ႈဢၼ်ၶဝ်မီးၵၢၼ်သင် မိူဝ်ႈဢၼ်ၶဝ်ၶၢၼ်ႉၼႃႇၼၼ်ႉ ဢမ်ႇၸႂ်ႈၶႃႈ။ ႁဝ်းတွင်းလီလီၶႃႈၼႃႇ။ ၸဝ်ႈယေႇသုႁွင်ႉၶဝ် ႁွင်ႉၶဝ် မိူဝ်ႈဢၼ်ၶဝ်ႁဵတ်းၵၢၼ်ယူႇ။ ၵမ်းၼႆႉ ႁဝ်းၶႃႈလူဝ်ႇၸိူင်ႉႁိုဝ် ႁဝ်းၶႃႈၸိူဝ်းၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်းယူႇၼေႃႈ၊ ႁဝ်းၶႃႈႁဵတ်းၵၢၼ်ႁဵတ်းငၢၼ်း ႁင်းႁဝ်းယူႇ မိူၼ်ၸိူင်ႉၼင်ႇ ၵူၼ်းႁဵတ်းၸၢၵ်ႈၵေႃႈ တေႁဵတ်းၸၢၵ်ႈ၊ ၵူၼ်းႁဵတ်းၼႃးၵေႃႈ တေႁဵတ်းၼႃး၊ ၵူၼ်းႁဵတ်းၵႃႉၶၢႆၵေႃႈ တေၵႃႉၶၢႆၼေႃႈ၊ ၵူၼ်းႁဵတ်းသြႃႇဝုၼ်ႇၵေႃႈ တေႁဵတ်းသြႃႇဝုၼ်ႇၼေႃႈ။ မၼ်းတေႁဵတ်းၵၢၼ်ႁဵတ်းငၢၼ်းႁင်းမၼ်းယူႇ၊ မၼ်းတေမီးၵၢၼ်မီးငၢၼ်းယူႇ။ ၵူၺ်းၵႃႈ ၸဝ်ႈယေႇသုတေႁွင်ႉဢႃႈ၊ ၶႂ်ႈသုင်းၶႂ်ႈတိုဝ်းၶႃႈ။ ၸဝ်ႈယေႇသု ၶႂ်ႈသုင်းၶႂ်ႈတိုဝ်း ၶႂ်ႈပွႆႇၶႂ်ႈၸႂ်ႉႁဝ်းၶႃႈၵႂႃႇ ပုၼ်ႈသႃႇသၼႃႇမၼ်းၸဝ်ႈ ပုၼ်ႈတႃႇတေၵႄႇသႄႇၶျွတ်ႈဢဝ်ၵူၼ်း တေလႆႈၶၢမ်ႇသၢၵ်ႈသေႇ ႁေႃးလၢတ်ႈတြႃးၸိူဝ်းၼၼ်ႉၸိုင် မၼ်းၸဝ်ႈ ၸၢင်ႈတေႁွင်ႉႁဝ်း ၸၢင်ႈတေႁွင်ႉႁဝ်း။ ႁဝ်းႁဵတ်းၵၢၼ်ယူႇၵေႃႈ တေႁွင်ႉဢၼ်ၼႆႉ။ ႁဝ်းၵေႃႈဝႃႈ ၵဝ်ႁဵတ်းၵၢၼ်ႁင်းၵဝ် ၸဝ်ႈယေႇသုတေဢမ်ႇႁွင်ႉဢဝ်ၼေႃႈ၊ တႃႇတေၸွမ်းမၼ်းၸဝ်ႈ တႃႇတေၸႂ်ႉသွႆၶႃႈၼၼ်ႉ တီႈမၼ်းၸဝ်ႈဢမ်ႇႁွင်ႉလႄႈ ယႃႇပေထၢင်ႇ။ ႁဝ်းႁဵတ်းၵၢၼ်ယူႇၵေႃႈ မၼ်းၸဝ်ႈတေၸႂ်ႉတေသွႆ။ ပေႃးၼႆ ၶႃႈၶၢမ်ႇသၢၵ်ႈသေႇၶႃႈ ၶႃႈႁဵတ်းၵၢၼ်သြႃႇဝုၼ်ႇ ၶႃႈႁဵတ်းၵၢၼ်သြႃႇဝုၼ်ႇယူႇ ၶႅမ်ႉၶႅမ်ႉလႅမ်ႉလႅမ်ႉၼေႃႈ။ ဢူဝ်ႈ ၶႅမ်ႉၶႅမ်ႉလႅမ်ႉလႅမ်ႉ ငိုၼ်းၵေႃႈလႆ ငိုၼ်းၶဝ်ႈၵေႃႈၼမ် လီပျေႃႇၼႃႇ ႁဵတ်းၵၢၼ်သြႃႇဝုၼ်ႇၼႆႉ ဢမ်ႇလူဝ်ႇမႆႈၸႂ် ဢမ်ႇၶီၸႂ်။ ၵူၺ်းၵႃႈ ၸဝ်ႈယေႇသုႁွင်ႉ မၼ်းၸဝ်ႈၶႂ်ႈသုင်းၶႂ်ႈတိုဝ်းၶႃႈ ၶႂ်ႈသုင်းၶႂ်ႈတိုဝ်း ၼႂ်းၵၢၼ်ငၢၼ်းသႃႇသၼႃႇလႄႈ ႁွင်ႉၶႃႈ။ ၶႃႈလႆႈၸုၼ်ႉပႅတ်ႈၶႃႈ ၶႃႈလႆႈၸုၼ်ႉပႅတ်ႈၵၢၼ်သြႃႇဝုၼ်ႇၶႃႈ ၼေႃႈ။ မိူဝ်ႈပူၼ်ႉမႃး 24 ပီၼၼ်ႉၼႃႇၶႃႈ မိူဝ်ႈပူၼ်ႉမႃး 24 ပီၼၼ်ႉၼႃႇၶႃႈ ၶႃႈလႆႈၸုၼ်ႉပႅတ်ႈၵၢၼ်သြႃႇဝုၼ်ႇသေလႄႈ ၸွမ်းလင်ၸဝ်ႈယေႇသုလႄႈ ၸိူဝ်ႉၼင်ႇဢၼ်ၸဝ်ႈယေႇသုၸႂ်ႉသွႆၼၼ်ႉ ၶႃႈႁဵတ်း ၵႂႃႇၵူႈတီႈၵူႈလၢၼ်ႈ ၶိုၼ်ႈလွႆလူင်းလွႆ ၼေႃႈ ၶိုၼ်ႈလွႆလူင်းလွႆ ၵႂႃႇၵႃႈၼႂ်းႁူၺ်ႈၼႂ်းထိူၼ်ႇ ၼေႃႈ ၵႂႃႇႁေႃးလၢတ်ႈတြႃးၶၢမ်ႇသၢၵ်ႈသေႇ ၼေႃႈ ၵႂႃႇၸွႆႈၵႂႃႇထႅမ် ၵူၼ်းပၢႆႈၽေး ၼေႃႈ ၵူၼ်းယူႇၼႂ်းႁူၺ်ႈၼႂ်းထိူၼ်ႇ ၸိူဝ်းၼႆႉ ႁဵတ်းမႃးၶႃႈ။ ဢၼ်ၼႆႉၶႃႈ ႁဝ်းမီးၵၢၼ်ယူႇလူး ႁဝ်းႁဵတ်းၵၢၼ်ယူႇ ၶႅမ်ႉၶႅမ်ႉလႅမ်ႉလႅမ်ႉ ၵူၺ်းၵႃႈ ၵွပ်ႈပိူဝ်ႈၸဝ်ႈယေႇသု ၶႂ်ႈသုင်းၶႂ်ႈတိုဝ်းႁဝ်းလႄႈ တေႁွင်ႉႁဝ်းၶႃႈၼႃႇ။ ႁဝ်းၶႃႈလူဝ်ႇတွင်းဝႆႉၶႃႈ ၽၢင်ႉဝႆႉၵူႈၵေႃႉၶႃႈ ဢၼ်လႂ်တၼ်းဝႆႉၵူႈၵေႃႉၶႃႈၼႃႇ တၼ်းဝႆႉၵူႈၵေႃႉ။ ႁွင်ႉမိူဝ်ႈလႂ်ၵေႃႈလီဢႃႈ ၶႃႈတေၸွမ်း။ ပေႃးႁွင်ႉတေၸွမ်းၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁၼ် ႁဝ်းလႆႈသွၼ်ဢဝ်ၶႃႈၼႃႈ သွၼ်ဢဝ်ၶႃႈၼႃႈ။ တမ်ႇငႃႇၵေႃႈ ပွႆႇပႅတ်ႈၶႄ ၵမ်းလဵဝ် ၸွမ်းဢဝ်ၼေႃႈ။ မၢတ်ႈထႄႇၼႆႉၵေႃႈ ပွႆႇပႅတ်ႈငိုၼ်း ၶေႃၶူပ်းဢမ်ႇၸီႉၸဵမ်သေလႄႈ ၸွမ်းဢဝ်။ ဢၼ်ၼႆႉၶႃႈ ႁဝ်းၶႃႈလႆႈႁူႉၶႃႈ ပီႈၼွင်ႉၶဝ်။ သမ်ႉထႅင်ႈ ပေႃးဝႃႈႁဝ်းၶႃႈတေတူၺ်းထႅင်ႈ ၼႂ်းၵျၢမ်း လိၵ်ႈဢေႃးမႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 1 ၶေႃႈ 1 တေႃႇ 2 ပေႃးလု လႆႈႁၼ် ပေႃးလု ၸဝ်ႈပေႃးလု ဢၼ်ဝႃႈၵၼ်ၼႃႇ သေႃးလုၼေႃႈ ဢွင်ႈတၢင်းမၼ်း ၸိုဝ်ႈမၼ်းပဵၼ်မႃး သေႃးလု ႁူဝ်သိုၵ်းလူင်သေႃးလု။ ႁူဝ်သိုၵ်းလူင်သေႃးလုၼႆႉ ပဵၼ်ၵေႃႉဢၼ်ၸင်းတပႄးၸဝ်ႈယေႇသုတႄႉတႄႉၶႃႈ။ ႁူဝ်သိုၵ်းလူင်သေႃးလုၼႆႉ ပဵၼ်ၵေႃႉဢၼ်လႄႇႁႃတပႄးၸဝ်ႈယေႇသုလႄႈ တီႉၺွပ်းဢဝ်ၶမ်ထွင်ႇ ၼိပ်ႉၸၵ်းဢဝ်တၢႆ ၸိူင်ႉၼၼ်ၶႃႈ။ ဢူဝ်ႈ မၼ်းပဵၼ်ရၼ်ႇသူႇၸဝ်ႈယေႇသုၼႆႉ ရၼ်ႇသူႇၵူၼ်းယုမ်ႇမၢတ်ႈတပႄးၸဝ်ႈ ဢမ်ႇၵႃးပဵၼ်ရၼ်ႇသူႇၸဝ်ႈယေႇသုၶႃႈ သေႃးလုၼႆႉဢႃႈ။ ၵူၺ်းၵႃႈ ၸဝ်ႈယေႇသုႁွင်ႉမၼ်းၼႃႇ တူၺ်းဢႃႈ ရၼ်ႇသူႇလူင်မၼ်း ရၼ်ႇသူႇမၼ်းၸဝ်ႈၼၼ်ႉ မၼ်းၸဝ်ႈႁွင်ႉဢႃႈ ႁွင်ႉလႄႈ ဢဝ်မႃးၶိုၼ်းသုင်ႇတိုဝ်းမၼ်း ၶိုၼ်းသူင်ႇၵႂႃႇ ၼႂ်းၸႂ်သွႆးၵႂႃႇ ႁႂ်ႈလႆႈၵႂႃႇႁဵတ်းၵၢၼ်သႃႇသၼႃႇ ၼေႃႈ ၼႂ်းၵၢၼ်ငၢၼ်းသႃႇသၼႃႇမၼ်းၸဝ်ႈၼႆႉ ပဵၼ် ႁွင်ႉဝႃႈပဵၼ်ၸဝ်ႈပေႃးလုမႃးၵမ်းၼႆႉ လုၵ်ႉတီႈသေႃးလုလႄႈ ပဵၼ်ပေႃးလုမႃးၵမ်းၼႆႉ တူၺ်းၵႃႈလႄႈ တူၺ်းလႄႈ ႁဝ်းၶႃႈလႆႈႁူႉၸိူင်ႉႁိုဝ် ၵူၼ်းႁၢႆႉ မိူၼ်ၸိူင်ႉၼၼ်ဝႃႈ ၵူၼ်းႁၢႆႉၵေႃႉၼႆႉဢႃႈ ရၼ်ႇသူႇၸဝ်ႈယေႇသုၼႆႉဢႃႈ ၸဝ်ႈယေႇသုယင်းႁွင်ႉဢႃႈ။ ပေႃးမၼ်းၸဝ်ႈၶႂ်ႈတိုဝ်းၼႆ မၼ်းၸဝ်ႈတေႁွင်ႉဢႃႈ။ ယႃႇပေဝႃႈ ၵဝ်ၶႃႈၼႆႉ ဢမ်ႇသုင်ၵိၼ်လႆႈဢေႃႈ မၼ်းဝႃႈ ဢေႃႈ ၵဝ်ၶႃႈၼႆႉ ပႅတ်ႈလၢႆဢေႃႈ ၵဝ်ၶႃႈၼႆႉ မီးဝုတ်ႉပႅတ်ႈၼမ်ၼႃႇၶႃႈ ၵဝ်ၶႃႈၼႆႉ ပဵၼ်ၵူၼ်းႁၢႆႉလူင်ၶႃႈ။ ၸဝ်ႈယေႇသုတေဢမ်ႇတိုၼ်း တေဢမ်ႇသုင်တိုဝ်းၶႃႈ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ပေႃးၸဝ်ႈယေႇသုၶႂ်ႈတိုဝ်းၼႆ မႂ်းႁၢႆႉၵႃႈႁိုဝ်ၵေႃႈ မၼ်းၸဝ်ႈတေတိုဝ်း မၼ်းၸဝ်ႈတေမႄးၶႃႈ။ မႄးႁေၸင်ႇတိုဝ်းၶႃႈ ဢမ်ႇၸႂ်ႈဝႃႈတေတိုဝ်းၵူၼ်းႁၢႆႉ မႄးႁေၸင်ႇတိုဝ်း ၼေႃႈ။ ပၼ်ႁူဝ်ၸႂ်ဢၼ်မႂ်ႇ ပၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇလႄႈ တေသုင်တေတိုဝ်းၶႃႈ။ ဢၼ်ၼႆႉ ႁဝ်းလူဝ်ႇတွင်းလီလီ ၼေႃႈ။ ႁဝ်းၶႃႈလႆႈႁၼ်မႃးၼမ်ၼႃႇ တေႃႇၶီႈလဝ်ႈၶီႈယႃႈၸိူဝ်းၼႆႉ ဢူဝ်ႈ ပႅတ်ႈလၢႆၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈၸဝ်ႈယေႇသုႁွင်ႉၶဝ်လႄႈ ၼေႃႈ ၶဝ်ၶိုၼ်းတွၼ်ႇပႅတ်ႈၶီႈလဝ်ႈၶီႈယႃႈ တွၼ်ႇပႅတ်ႈမူတ်းမူတ်းလႄႈ သၢၵ်ႈၵၢပ်ႈတူဝ်ၸဝ်ႈ သၢၵ်ႈပုၼ်ႈၸဝ်ႈယေႇသုလႄႈ ပဵၼ်ၵူၼ်းမႂ်ႇမႃးလႄႈ သၢၵ်ႈၵၢပ်ႈႁဵတ်းဝတ်ႉ ႁဵတ်းၵၢၼ်ၸဝ်ႈယေႇသုမႃး။ ႁဝ်းၶႃႈလႆႈႁၼ်ၸိူင်ႉၼၼ်။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇသွၼ်ဢဝ်ၶႃႈလႃႈ လူဝ်ႇဢဝ်ႁႅင်းလႄႈလႄႈၶႃႈၼႃႈ။ သမ်ႉထႅင်ႈ ပေႃးၽတ်းၼႂ်းတႆး ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 15 ၶေႃႈ 16 ၵျၢမ်းၸဝ်ႈယူဝ်းႁၢၼ်ႇ 15:16 ၼႃႈ ၶေႃႈတီႈလႆႈႁၼ်ဝႃႈ ၸဝ်ႈယေႇသုဝႃႈဝႆႉၸိူင်ႉႁိုဝ် တေလူ သၢင်ႈလၢင်ႉတႄႉၶႃႈ ၵႂၢမ်းၶေႃႈၼႆႉ သူလိူၵ်ႈၵဵပ်းဢဝ်ၵဝ်ဢမ်ႇၸႂ်ႈဝႃႈ ၵဝ်လိူၵ်ႈၵဵပ်းဢဝ်သူဢေႃႈ။ တေလူ သူလိူၵ်ႈၵဵပ်းဢဝ်ၵဝ်ဢမ်ႇၸႂ်ႈဝႃႈ ၵဝ်လိူၵ်ႈၵဵပ်းဢဝ်သူဢႃႈ။ ၵဝ်ၶၢၼ်းသူဝႆႉ ႁႂ်ႈသူလႆႈၵႂႃႇလႄႈ မၢၵ်ႇဢၼ်မၼ်ႈၶိုင်လႄႈ ႁႂ်ႈပေႃႈၸဝ်ႈ ပၼ်ၵႃႈဢၼ်သူယွၼ်း တင်းသဵင်ႈတင်းလူင် ၼႂ်းၼႃႇမ ၸိုဝ်ႈသဵင်ၵဝ်ၼၼ်ႉဢေႃႈ။ တူၺ်းၶႃႈလႄႈ ဢမ်ႇၸႂ်ႈဝႃႈႁဝ်းၶႃႈယွၼ်း ၼေႃႈ ဢမ်ႇၸႂ်ႈဝႃႈႁဝ်းၶႃႈ ၶႂ်ႈလႆႈ ၶႂ်ႈမီးၶႂ်ႈပဵၼ် ဢမ်ႇၸႂ်ႈဝႃႈႁဝ်းၶႃႈၶႂ်ႈၸွမ်းလႄႈ ႁဝ်းၶႃႈပဵၼ်တပႄးၸဝ်ႈမႃး ၼႃႈ။ တွင်းလီလီ ၵွပ်ႈပိူဝ်ႈၸဝ်ႈယေႇသုႁွင်ႉႁဝ်း မၼ်းၸဝ်ႈလိူၵ်ႈၵဵပ်းဢဝ်ႁဝ်းလႄႈ ႁဝ်းၸင်ႇပဵၼ်တပႄးၸဝ်ႈမႃးလႆႈ။ ႁဝ်းၶႃႈလိူၵ်ႈၵဵပ်းဢဝ်မၼ်းၸဝ်ႈ ဢမ်ႇၸႂ်ႈၶႃႈ၊ မၼ်းၸဝ်ႈလိူၵ်ႈၵဵပ်းဢဝ်ႁဝ်းဢႃႈ။ ၼႆႉ ၵွပ်ႈပိူဝ်ႈၼႆ ႁဝ်းၶႃႈၼႆႉ မိူဝ်ႈတေႃႈလဵဝ်ၼႆႉဢႃႈ ႁဝ်းၶႃႈၵူႈၵေႃႉ ဢၼ်ပဵၼ်တပႄးၸဝ်ႈၼႆႉ လူဝ်ႇၸူမ်းလူဝ်ႇသိူဝ်း လူဝ်ႇဢဝ်ၵုင်ႇဢဝ်မုၼ်တႄႉတႄႉၶႃႈ ၼေႃႈ။ ၵဝ်ၶႃႈၼႆႉဢႃႈ လႆႈၶၢမ်ႇၸဝ်ႈယေႇသုႁွင်ႉဢႃႈ။ ၵွပ်ႈပိူဝ်ႈၵဝ်ၶႃႈလႆႈၶၢမ်ႇဢဝ်ၸဝ်ႈယေႇသုႁွင်ႉလႄႈ တေႃႈလဵဝ်ၼႆႉဢႃႈ ၵဝ်ၶႃႈပဵၼ်တပႄးၸဝ်ႈယဝ်ႉ။ ဢူဝ်ႈ လီၸူမ်းလီသိူဝ်းၵႃႈႁိုဝ် လီမူၼ်ႈလီပျေႃႇၶႃႈ လူဝ်ႇဢဝ်ၵုင်ႇဢဝ်မုၼ်ၵႃႈႁိုဝ် ၸွင်ႇဝႃႈ ၸဝ်ႈယေႇသုလိူၵ်ႈၵဵပ်းဢဝ်ၵဝ်လႄႈ ၵဝ်ပဵၼ်တပႄးၸဝ်ႈ၊ ဢမ်ႇၸႂ်ႈၵဝ်လိူၵ်ႈၵဵပ်းဢဝ်ၸဝ်ႈယေႇသု။ ဢၼ်ၼႆႉ ၶႃႈႁဝ်းလူဝ်ႇတွင်းလီလီ။ မၼ်းၸဝ်ႈၶၢၼ်းႁဝ်းၶႃႈဝႆႉၼေႃႈ၊ မၼ်းၸဝ်ႈၶၢၼ်းႁဝ်းၶႃႈဝႆႉ ၼႃႈ။ ၵႃႈၼင်ႇဢၼ်ႁဝ်းၶႃႈယွၼ်းတင်းသဵင်ႈတင်းလူင် ၼႂ်းၼႃႇမၸိုဝ်ႈသဵင်မၼ်းၸဝ်ႈၼၼ်ႉ မၼ်းၸဝ်ႈတေပၼ်ၼႆၶႃႈဝႃႈ၊ ပၼ်ၵတိဝႆႉ။ ဢၼ်ၼႆႉၵေႃႈလီၼႃႇၶႃႈၼေႃႈ၊ လီၼႃႇၶႃႈ။ သမ်ႉထႅင်ႈ ၼႂ်းၵျၢမ်းၸဝ်ႈယူဝ်း လိၵ်ႈဢေႃးဝႃႇတ ယူဝ်းမႃႇ မၢႆ 8 ၶေႃႈ 30 ႁဝ်းၶႃႈတေလႆႈႁၼ်ၼေႃႈ။ လိၵ်ႈဢေႃးဝႃႇတ ယူဝ်းမႃႇ မၢႆ 8 ၶေႃႈ 30 ႁဝ်းၶႃႈတေလႆႈႁၼ်ၸိူင်ႉႁိုဝ်ၼႆ ၶဝ်ၸိူဝ်းဢၼ်မၼ်းၸဝ်ႈမၵ်းၶၢၼ်းဝႆႉၼၼ်ႉၵေႃႈ မၼ်းၸဝ်ႈႁွင်ႉဢဝ်ဢေႃႈ။ ၶဝ်ၸိူဝ်းဢၼ်မၼ်းၸဝ်ႈႁွင်ႉဢဝ်ၼၼ်ႉၵေႃႈ မၼ်းၸဝ်ႈႁႂ်ႈတႄႇယူႇၼႂ်းတၢင်းဢၼ်သိုဝ်ႈတေႃႇဢေႃႈ။ ၶဝ်ၸိူဝ်းဢၼ်မၼ်းၸဝ်ႈႁႂ်ႈတႄႇယူႇၼႂ်းတၢင်းဢၼ်သိုဝ်ႈတေႃႇၼၼ်ႉၵေႃႈ မၼ်းၸဝ်ႈယွင်ႈယေႃးဢေႃႈ ၼႆၶႃႈ။ လႆႈဢဵၼ်ႁႅင်းၼႃႇၶႃႈၼေႃႈ။ မၼ်းၸဝ်ႈမၵ်းၶၢၼ်းဝႆႉၼေႃႈ။ ၵႃႈၼင်ႇဢၼ်မၼ်းၸဝ်ႈမၵ်းၶၢၼ်းဝႆႉၼၼ်ႉ မၼ်းၸဝ်ႈႁွင်ႉ မၼ်းၸဝ်ႈမၵ်းၶၢၼ်းႁဝ်းၶႃႈ။ တေႃႈလဵဝ်ၼႆႉ ႁဝ်းၶႃႈ ဢၼ်ယူႇၼႂ်းၸုမ်း ယူႇၼႂ်းဢွၼ်ႇလၢႆး ႁဝ်းၶႃႈ ပဵၼ်တပႄးၸဝ်ႈၸိူဝ်းၼႆႉဢႃႈ မၼ်းၸဝ်ႈမၵ်းၶၢၼ်းႁဝ်းၶႃႈဝႆႉ။ ၸိူဝ်းၼၼ်ႉ မၼ်းၸဝ်ႈမၵ်းၶၢၼ်းဝႆႉ မၼ်းၸဝ်ႈႁွင်ႉၼေႃႈ။ ၸိူဝ်းၼၼ်ႉ မၼ်းၸဝ်ႈႁွင်ႉႁဝ်းၶႃႈလႄႈ ႁႂ်ႈႁဝ်းၶႃႈၸိူဝ်းၼႆႉ ပဵၼ်ၵူၼ်းဢၼ်သိုဝ်ႈတေႃႇၼေႃႈ ႁႂ်ႈလႆႈမၼ်ႈၶိုင်ၼေႃႈ ႁႂ်ႈလႆႈတႄႇယူႇၼႂ်းတၢင်းဢၼ်သိုဝ်ႈတေႃႇမၼ်းၸဝ်ႈ။ ဢၼ်ၼႆႉပဵၼ်တၢင်းဢၼ်ႁဝ်းၶႃႈထုၵ်ႇလီယုၵ်ႉယွင်ႈ ယွင်ႈယေႃး ၵျေးၸူး ၸဝ်ႈယေႇသုတႄႉတႄႉၶႃႈၼေႃႈ။ သမ်ႉထႅင်ႈၼႂ်းလိၵ်ႈဢေႃးဝႃႇတ ဢေႇၽႅတ်ႉ မၢႆ 1 ၶေႃႈ 11 ၵွပ်ႈပိူဝ်ႈမၼ်းၸဝ်ႈလိူၵ်ႈၵဵပ်းၽႄဢဝ်ႁဝ်းဝႆႉ ၸႃႉၸဵမ်မိူဝ်ႈဢွၼ်ၼႆႉၼၼ်ႉ ႁဝ်းပဵၼ်ၵေႃႉဢၼ်ၶၢမ်ႇဢမူၺ်ႇ ၼႂ်းၸဝ်ႈၶရိတ်ႉဢေႃႈ။ ၶၢမ်ႇဢမူၺ်ႇ ၸဝ်ႈယေႇသုႁွင်ႉႁဝ်းၶႃႈ တႃႇတေပၼ်ဢမူၺ်ႇၶႃႈ ပီႈၼွင်ႉၶဝ်။ ဢၼ်ၼႆႉဢႃႈ ႁဝ်းၶႃႈတေလႆႈဢမူၺ်ႇတီႈၸဝ်ႈယေႇသုၶႃႈ။ မၼ်းၸဝ်ႈလိူၵ်ႈၵဵပ်းဢဝ်ႁဝ်း လိူၵ်ႈၵဵပ်းဢဝ်ႁဝ်း တႃႇတေပၼ်ဢမူၺ်ႇတီႈႁဝ်း။ ဢမူၺ်ႇႁဝ်းၼၼ်ႉၼႃႇ ဢမူၺ်ႇဢၼ်တေလႆႈတီႈမၼ်းၸဝ်ႈၼၼ်ႉ ဢမ်ႇၸႂ်ႈဝႃႈ ၶွင်ၶူဝ်းဢုတ်ႉၸႃႇ ပၸ်ၸႆး ငိုၼ်းၶမ်း လေႃးၵီႇလေႃးၵႃႉၼႆၶႃႈ။ ပဵၼ်ဢသၢၵ်ႈသႃႇရၽူႇမိူင်းၵၢင်ႁၢဝ်ဢႃႈ ၼေႃႈ။ ႁဝ်းတေလႆႈဢသၢၵ်ႈသႃႇရၽူႇမိူင်းၵၢင်ႁၢဝ်ၼႆႉ ပဵၼ်ဢမူၺ်ႇ ဢၼ်ႁဝ်းၶႃႈတေလႆႈတီႈၸဝ်ႈယေႇသုၶရိတ်ႉ။ ၵွပ်ႈပိူဝ်ႈမၼ်းၸဝ်ႈလိူၵ်ႈၵဵပ်းႁဝ်းဝႆႉ ၸႃႉၸဵမ်မိူဝ်ႈဢွၼ်ၼႆႉၼၼ်ႉ ႁဝ်းပဵၼ်ၵေႃႉဢၼ်ၶၢမ်ႇဢမူၺ်ႇ ႁဝ်းပဵၼ်ၵေႃႉဢၼ်ၶၢမ်ႇဢမူၺ်ႇ ၼႂ်းၸဝ်ႈၶရိတ်ႉဢေႃႈ။ တွင်းလီလီၶႃႈၼႃႈ ပီႈၼွင်ႉၶဝ်။ ႁဝ်းၶႃႈၸိူဝ်းပဵၼ်တပႄးၸဝ်ႈယေႇသုၼႆႉ ပဵၼ်ၵေႃႉဢၼ်ၶၢမ်ႇဢမူၺ်ႇ ၽြႃးပဵၼ်ၸဝ်ႈ ၼႂ်းမိူင်းၵၢင်ႁၢဝ်ယဝ်ႉ ပီႈၼွင်ႉၶဝ်ဢိူၺ်း။ သမ်ႉထႅင်ႈ မီးဝႆႉၼႂ်းၵျၢမ်းၸဝ်ႈမတ်ႉထႄး မၢႆ 10 ၶေႃႈ 1 ၼေႃႈ။ မၼ်းၸဝ်ႈႁွင်ႉဢဝ်တပႄးၸဝ်ႈ 12 ၵေႃႉယဝ်ႉ ၸင်ႇဢၢပ်ႈပၼ်တၼ်းၶူးတီႈၶဝ် ႁႂ်ႈၶဝ်လႆႈႁေႃႈၽီႁၢႆႉတင်းလၢႆဢွၵ်ႇပႅတ်ႈ၊ ႁႂ်ႈၶဝ်လႆႈႁဵတ်းႁႂ်ႈတၢင်းၶႆႈတၢင်းပဵၼ် ၵူႈၸိူဝ်ႉၵူႈပိူင် ႁၢႆၶႅၼ်းဢေႃႈ။ ဝႃႈ လီၵႃႈႁိုဝ်ၶႃႈ ပီႈၼွင်ႉၶဝ်။ မၼ်းၸဝ်ႈႁွင်ႉႁဝ်းယဝ်ႉလႄႈ မၼ်းၸဝ်ႈသမ်ႉၶိုၼ်းပၼ်ဢႃႇၼႃႇတၼ်းၶူးတီႈႁဝ်းဢႃႈ။ လီၵႃႈႁိုဝ်ၶႃႈ ၼေႃႈ။ မၼ်းၸဝ်ႈႁွင်ႉႁဝ်းလႄႈ ပၼ်ဢႃႇၼႃႇတၼ်းၶူး၊ မၼ်းၸဝ်ႈႁွင်ႉတပႄးၸဝ်ႈ 12 ပႃးသေလႄႈဝႃႈၼေႃႈ လၢတ်ႈဝႆႉ။ မၼ်းၸဝ်ႈႁွင်ႉဢဝ်တပႄးၸဝ်ႈ 12 ၵေႃႉသေ ဢၢပ်ႈပၼ်တၼ်းၶူးတီႈၶဝ် ႁႂ်ႈၶဝ်လႆႈႁေႃႈၽီႁၢႆႉတင်းလၢႆဢွၵ်ႇပႅတ်ႈဝႃႈ ပၼ်တၼ်းၶူးဢၼ်ပႄႉၼႅင်ႇၽီႁၢႆႉၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ႁဝ်းၶႃႈၸိူဝ်းပဵၼ်တပႄးၸဝ်ႈၼႆႉ ႁဝ်းၶႃႈဢမ်ႇၵူဝ်ၽီၶႃႈ၊ ႁဝ်းၶႃႈဢမ်ႇၵူဝ်ၽီၵူဝ်ၽိူဝ်ႉၶႃႈ ၼေႃႈ။ ႁဝ်းၶႃႈမီးတၼ်းၶူးဢၼ်ပႄႉၽီပႄႉၽိူဝ်ႉၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ႁဝ်းၶႃႈၸိူဝ်းၼႆႉ ဢၼ်တပႄးၸဝ်ႈယေႇသုၼႆႉ ႁေႃႈႁိုပ်ႈၽီႁၢႆႉၶႃႈ၊ ႁေႃႈႁိုပ်ႈလႆႈၶႃႈ ပီႈၼွင်ႉၶဝ်။ ဢေႃႈ ယႃႇပေဝႃႈ သြႃႇဢုပ်ႉၸိူဝ်းၸဝ်ႈၵူၺ်း ၸင်ႇတေႁေႃႈၽီႁၢႆႉလႆႈ၊ ဢူဝ်ႈ သြႃႇၵေႃႉၼႆႉ သြႃႇၵေႃႉၼၼ်ႉၵူၺ်း ၸင်ႇပႄႉၽီပႄႉၽိူဝ်ႉ၊ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ႁဝ်းၶႃႈၵူႈၵေႃႉ ပဵၼ်ၵေႃႉဢၼ်မီးတၼ်းၶူးပႄႉၼႅင်ႇၽီၽိူဝ်ႉၵူႈၵေႃႉၶႃႈ ၵူႈၵေႃႉ။ ၵွပ်ႈပိူဝ်ႈသင် ၵူႈၵေႃႉ ႁဝ်းၶႃႈၸိူဝ်းပဵၼ်တပႄးၸဝ်ႈၼႆႉ ႁဝ်းၶႃႈလႆႈဝႆႉတၼ်းၶူး တီႈၸဝ်ႈယေႇသုယဝ်ႉ၊ တၼ်းၶူးဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ၊ တၼ်းၶူးဢၼ်ပႄႉၼႅင်ႇၽီၽိူဝ်ႉၶႃႈယဝ်ႉ။ ၵွပ်ႈပိူဝ်ႈၼႆ ႁဝ်းၶႃႈဢမ်ႇလူဝ်ႇၵူဝ်ၶႃႈ။ ပိူၼ်ႈမႃး ၽီၶဝ်ႈ ပိူၼ်ႈ ၽီၶဝ်ႈၵေႃႉၼႆႉၵေႃႉၼၼ်ႉ ၼႆ ပေႃးၶဝ်မႃးႁွင်ႉႁဝ်း ပၢင်းႁဝ်း ပေႃးႁဝ်းၵႂႃႇႁူႉၼႆ ၵႂႃႇၶႃႈလႄႈ ၵႂႃႇႁိုပ်ႈလႄႈ ၵႂႃႇႁေႃႈလႄႈ ဢဝ်တင်းၼုၵ်ႈၵပၢတ်ႈၸဝ်ႈ ဢဝ်တင်းတၼ်းၶူးဝိၺိၺ်ႇမူတ်းၸၢင်ႇၸဝ်ႈသေ ႁေႃႈႁိုပ်ႈပႅတ်ႈလႄႈ ၽီႁၢႆႉၼၼ်ႉ ႁဝ်းတိုၼ်းပႄႉၶႃႈ ပီႈၼွင်ႉၶဝ်။ ႁဝ်းတိုၼ်းပႄႉ တွင်းလီလီၶႃႈၼႃႈ။ တပႄးၸဝ်ႈမီးတၼ်းၶူးဢၼ်ပႄႉၼႅင်ႇၽီၽိူဝ်ႉၵူႈမဵဝ်းၼေႃႈ။ ဢမ်ႇၵႃးၶႃႈဝႃႈ ပၼ်တၼ်းၶူးဢၼ်ႁဵတ်းႁႂ်ႈတၢင်းၶႆႈတၢင်းပဵၼ်ႁၢႆၶႅၼ်းၼႆၵေႃႈဝႃႈ တူၺ်းၶႃႈလူး ၶႅမ်ႉၵႃႈႁိုဝ်ၶႃႈ ၼေႃႈ။ ပၼ်တၼ်းၶူးဢၼ်ႁဵတ်းႁႂ်ႈတၢင်းၶႆႈတၢင်းပဵၼ်ႁၢႆၶႅၼ်းၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈၵေႃႈလူဝ်ႇယုမ်ႇၶႃႈ။ ပိူၼ်ႈယူႇဢမ်ႇလီၵိၼ်ဢမ်ႇဝၢၼ်ၵေႃႈ ႁဝ်းၶႃႈၵေႃႈသူးတွင်းပၼ် ၼေႃႈ သူးတွင်းပၼ်။ ႁဝ်းဢဝ်ၸိုဝ်ႈသဵင်ၼႃႇမႃႉၸဝ်ႈယေႇသု ဢဝ်တင်းၽုင်းတၼ်းၶူးဝိၺိၺ်ႇမူတ်းၸၢင်ႇၸဝ်ႈလႄႈ သူးတွင်းပၼ် ႁႂ်ႈတၢင်းၶႆႈတၢင်းပဵၼ်ႁၢႆၶႅၼ်း။ ႁဝ်းၶႃႈႁၼ်မႃးတင်းၼမ် မိူၼ်ၼင်ႇၶႃႈႁဵတ်းသြႃႇဝုၼ်ႇမႃးၶႃႈ။ ယေႃးၵႃႇဢၼ်ဝႃႈ ယၢမ်ႈလႆႈယဝ်ႉ ဢမ်ႇႁၢႆယဝ်ႉ ဢၼ်ဝႃႈၼၼ်ႉ သြႃႇဝုၼ်ႇၶဝ်ၵေႃႈဝႃႈ လႅတ်းသျေႃႉဝီႇ ၼေႃႈ ႁဝ်းဢမ်ႇႁဵတ်းလႆႈယဝ်ႉ ၼေႃႈ ႁဝ်းဢမ်ႇတတ်းၼင်ႇလႆႈယဝ်ႉ ဢမ်ႇပဵၼ်လႆႈယဝ်ႉ တိမ်ႇ ဢမ်ႇယႃလႆႈယဝ်ႉ ဢမ်ႇၶႅၼ်းလႆႈယဝ်ႉ ၼႆၵေႃႈတေမီး။ ၵူၺ်းၵႃႈ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈတၼ်းၶူးဝိၺိၺ်ႇမူတ်းၸၢင်ႇၸဝ်ႈလႄႈ ႁၢႆၶႅၼ်းမႃးၵေႃႈ မီးတင်းၼမ်ၶႃႈ မီးသၢၵ်ႈသေႇမႃးၼမ်ၼႃႇၶႃႈ ၼေႃႈ။ ယေႃးၵႃႇဢၼ်ဢမ်ႇႁၢႆဢမ်ႇၶႅၼ်းၼႆႉ ဢၼ်ၸဝ်ႈယေႇသု ဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ ဢမ်ႇႁဵတ်းဢမ်ႇပဵၼ်လႆႈ ဢမ်ႇမီးသင်ၶႃႈ။ ႁဝ်းၶႃႈလႆႈဝႆႉတၼ်းၶူးၵွပ်ႈၼႆ မၼ်းၸဝ်ႈပၼ်ဝႆႉတၼ်းၶူး ႁႂ်ႈလႆႈႁဵတ်းႁႂ်ႈတၢင်းၶႆႈတၢင်းပဵၼ် ၵူႈၸူႉၵူႈပိူင်ႁၢႆၶႅၼ်းၼႆၶႃႈ ပီႈၼွင်ႉၶဝ်။ တွင်းလီလႃႈ တွင်းလီလီၶႃႈၼႃႈ။ ၼႆႉပဵၼ်တပႄးၸဝ်ႈၶႃႈ တပႄးၸဝ်ႈမီးဝႆႉတၼ်းၶူးၸိူဝ်းၼႆႉၶႃႈ။ ၵမ်းၼႆႉ သမ်ႉမီးထႅင်ႈၶေႃႈတီႈသုတ်း ၵျၢမ်းၸဝ်ႈမႃႇၵု မၢႆ 5 ၶေႃႈ 18 တေႃႇ 20။ ၵျၢမ်းၸဝ်ႈမႃႇၵု မၢႆ 5 ၶေႃႈ 18 တေႃႇ 20 ဝႃႈဝႆႉၸိူင်ႉႁိုဝ်၊ ၵေႃႉဢၼ်ၽီႁၢႆႉၶဝ်ႈၼၼ်ႉ တွင်းပၢၼ်ႇယွၼ်းဢၶႂၢင်ႉ ႁႂ်ႈလႆႈယူႇလူၺ်ႈၵၼ်တင်းမၼ်းၸဝ်ႈဢေႃႈ။ မၼ်းၸဝ်ႈယင်းဢမ်ႇပၼ်ဢၶႂၢင်ႉလႄႈ မီးဢမိင်ႉဝႃႈ မႂ်းၵႂႃႇတီႈႁိူၼ်းမႂ်း ဢိၵ်ႇတင်းတီႈပီႈၼွင်ႉမႂ်းၸိူဝ်းၼၼ်ႉတႃႉ၊ ၶႆႈပၼ်လၢတ်ႈပၼ်ၶဝ် လွင်ႈဢၼ်ထႃႇဝရႃႉၽြႃးဢဵတ်းလူလႄႈ ႁဵတ်းၵျေးၸူးတီႈမႂ်း ယႂ်ႇၼႃႇထၢၼ်ႇႁိုဝ်ၼၼ်ႉတႃႉ ၼႆၶႃႈဝႃႈ။ တူၺ်းၶႃႈလူး ၵျၢမ်းၵႃႈႁိုဝ်။ ၵေႃႉၼႆႉဢႃႈ ၵူၼ်းၵေႃႉၼႆႉဢႃႈ ၵူၼ်းၵေႃႉၼႆႉ ၽီႁၢႆႉၶဝ်ႈၶႃႈ။ ၽီႁၢႆႉၶဝ်ႈလႄႈ ၸဝ်ႈယေႇသု ႁေႃႈႁိုပ်ႈၽီႁၢႆႉပႅတ်ႈၶႃႈ။ ၽီႁၢႆႉဢွၵ်ႇပႅတ်ႈၵႂႃႇယဝ်ႉ၊ မၼ်းမီးၽီႁၢႆႉဢေႃႈ။ မၼ်းလီမႃး ၶႅၼ်းမႃး ၸိုၼ်ႈမႃးၵျႃႉ ပဵၼ်ၵူၼ်းလီမႃး။ ၵမ်းၼႆႉ မၼ်းၶႂ်ႈယူႇၸွမ်းၸဝ်ႈယေႇသုဢႃႈ၊ မၼ်းၶႂ်ႈယူႇၸွမ်းၸဝ်ႈယေႇသု၊ ယွၼ်းႁႂ်ႈလႆႈယူႇၸွမ်းၸဝ်ႈယေႇသု။ ၸဝ်ႈယေႇသုဝႃႈ ဢမ်ႇပၼ်ဢၶႂၢင်ႉ ဢမ်ႇပၼ်ဢၶႂၢင်ႉႁႂ်ႈမၼ်းယူႇဝႃႈ။ ၵူၺ်းၵႃႈ ၸဝ်ႈယေႇသု မီးဢမိင်ႉဝႃႈ မႂ်းၵႂႃႇတီႈႁိူၼ်းမႂ်း ၵႂႃႇတီႈႁိူၼ်းမႂ်း ဢိၵ်ႇတင်းပီႈၼွင်ႉမႂ်းၸိူဝ်းၼၼ်ႉလႄႈဝႃႈ ၵႂႃႇၶႆပၼ်ၶဝ် လၢတ်ႈၼႄၶဝ် လွင်ႈဢၼ်ထႃႇဝရႃႉၽြႃး ဢဵတ်းလူႁဵတ်းၵျေးၸူးတီႈမႂ်း ယႂ်ႇၼႃႇထၢၼ်ႇႁိုဝ်ၼၼ်ႉတႃႉ ဢၼ်ဝႃႈၼၼ်ႉၶႃႈၼေႃႈ ပီႈၼွင်ႉၶဝ်။ တူၺ်းၶႃႈလႄႈ ၸဝ်ႈယေႇသု ႁႂ်ႈမၼ်းၵႂႃႇပဵၼ်သၢၵ်ႈသေႇ ယႃႇပေၸွမ်းမႃးပလၢင်ႇၵဝ် မိူဝ်းၶိုၼ်းမိူဝ်း ဝႃႈၸိူင်ႉၼၼ်။ ယႃႇပေၸွမ်းမႃးပလၢင်ႇၵဝ် ယႃႇပေမႃးယူႇႁိမ်းၼႆႉ ယႃႇပေမႃးယူႇၵႃႈၼႆႉၵူၺ်း ၶိုၼ်းမိူဝ်း ၵႂႃႇမိူဝ်းၵႂႃႇၶၢမ်ႇသၢၵ်ႈသေႇလၢတ်ႈၼႄ ၵူၼ်းႁိူၼ်းၵူၼ်းယေး ပီႈၼွင်ႉမႂ်းၼႃႇ ၵူၼ်းဝၢၼ်ႈၵူၼ်းသူၼ်မႂ်း လွင်ႈၽြႃးပဵၼ်ၸဝ်ႈ ႁဵတ်းၵျေးၸူးၵႃႈတီႈမႂ်းၸိူင်ႉႁိုဝ် တၼ်းၶူဝ်းၽြႃးပဵၼ်ၸဝ်ႈ ယႂ်ႇမျၢတ်ႈၵႃႈႁိုဝ် ၵႂႃႇလႄႈ။ ဢၼ်ၼၼ်ႉၵေႃႈ မၼ်းၵေႃႈမိူဝ်းၵႂႃႇၼေႃႈ။ ၼႆႉ တီႈသုတ်းမၼ်း တီႈသုတ်းမၼ်း ၶႃႈၶႂ်ႈလၢတ်ႈၼႆႉ ၼႂ်းတပႄးၸဝ်ႈ 12 ပႃး ဢၼ်ၸဝ်ႈယေႇသုႁွင်ႉ တပႄးၸဝ်ႈ 12 ပႃး ပႃးမႃး ယူႇတႃႇဢိသၵႃႇရိယုတ်ႉ ဢၼ်ဝႃႈၼၼ်ႉၼေႃႈ။ တွင်းၶႃႈ ၼႂ်းတပႄးၸဝ်ႈ 12 ပႃးၼႆႉ ပႃးမႃးတပႄးၸဝ်ႈၵေႃႉၼိုင်ႈ ဢၼ်ၼႆႉမီးၸိုဝ်ႈဝႃႈ ယူႇတႃႇဢိသၵႃႇရိယုတ်ႉ ဢၼ်ဝႃႈၼႃႇ။ ယူႇတႃႇဢိသၵႃႇရိယုတ်ႉ ပဵၼ်ၽႂ်ၶႃႈလႃႇ။ ပဵၼ်ၵေႃႉဢၼ်ၶၢႆၸဝ်ႈယေႇသုၵိၼ်၊ ပဵၼ်ၵေႃႉဢၼ်ၶၢႆၸဝ်ႈယေႇသုၵိၼ်။ မၼ်းၶႂ်ႈလႆႈငိုၼ်း ၶႂ်ႈလႆႈၶမ်း၊ မၼ်းၵေႃႈပဵၼ်ၵေႃႉဢၼ်ၶႂ်ႈမျၢတ်ႈ မၢၵ်ႈမီးလီပဵၼ်၊ မၼ်းပဵၼ်ၵေႃႉဢၼ်ႁၵ်ႉငိုၼ်းႁၵ်ႉၶမ်း။ ၵွပ်ႈပိူဝ်ႈၼႆ မၼ်းဢဝ်ၸဝ်ႈယေႇသုၵႂႃႇၶၢႆပႅတ်ႈ။ ၵမ်းၼႆႉ ၵႂၢမ်းထၢမ်ၶေႃႈၼိုင်ႈ၊ ၸဝ်ႈယေႇသုဢမ်ႇႁူႉႁႃႉ လွင်ႈၼႆႉ။ ၸွင်ႇၸဝ်ႈယေႇသုဢမ်ႇႁူႉႁႃႉ ယူႇတႃႇဢိသၵႃႇရိယုတ်ႉ ဢၼ်မၼ်းႁွင်ႉဢဝ်ၼၼ်ႉ ဢၼ်မၼ်းၸဝ်ႈႁွင်ႉဢဝ်ၼၼ်ႉ တေပဵၼ်ၵေႃႉၶၢႆၵိၼ်မၼ်းၸဝ်ႈ ဢၼ်ဝႃႈၼၼ်ႉ ၸဝ်ႈယေႇသုဢမ်ႇႁူႉႁႃႉ။ ၵႂၢမ်းထၢမ်ၶေႃႈၼႆႉ မိူဝ်ႈၸဝ်ႈယေႇသုပႆႇႁွင်ႉ ယူႇတႃႇဢိသၵႃႇရိယုတ်ႉၼၼ်ႉၼႃႇ ၸွင်ႇၸဝ်ႈယေႇသုဢမ်ႇႁူႉႁႃႉ လွင်ႈဢၼ်ဝႃႈ ယူႇတႃႇဢိသၵႃႇရိယုတ်ႉၼႆႉ တေၵႂႃႇၶၢႆၵိၼ်မၼ်းၸဝ်ႈ ဢၼ်ဝႃႈၼၼ်ႉ ၸဝ်ႈယေႇသုဢမ်ႇႁူႉႁႃႉ။ တေဝႃႈၸိူင်ႉႁိုဝ်ၶႃႈ။ ႁူႉ ႁူႉလီလီ။ ၸဝ်ႈယေႇသုႁူႉယူႇၵေႃႈ ႁွင်ႉမၼ်းၸွမ်းမႃး ႁႂ်ႈလႆႈပဵၼ်တပႄးမၼ်းၸဝ်ႈၵေႃႉၼိုင်ႈ။ ႁူႉယူႇၵေႃႉၼႆႉ ပဵၼ်ၵေႃႉဢၼ်တေၶၢႆမၼ်းၸဝ်ႈ တေၶၢႆၵိၼ်မၼ်းၸဝ်ႈ ဢၼ်ဝႃႈၼၼ်ႉ မၼ်းၸဝ်ႈႁူႉ။ ၵွပ်ႈပိူဝ်ႈသင်သမ်ႉႁွင်ႉမႃးလႃႇ။ ၼင်ႇႁိုဝ် ပရေႃးၾႅတ်ႉ ဢၼ်ဝႃႈၼေႃႈ ပရေႃးၾႅတ်ႉ ဢၼ်ႁဵတ်းဝႆႉၼေႃႈ ပျႃႇတိၵ်ႈဝႆႉၼၼ်ႉၼႃႇ တေလႆႈတဵမ်ထူၼ်ႈၼၼ်ႉ မၼ်းၸင်ႇတေလႆႈပဵၼ်မႃး။ ၼႂ်းပျႃႇတိၵ်ႈမၼ်းမီးဝႆႉၶႃႈလူး။ မိူဝ်ႈၸဝ်ႈယေႇသုယင်းပႆႇၵိူတ်ႇ ပေႃးမီးဝႆႉပျႃႇတိၵ်ႈယဝ်ႉ ပျႃႇတိၵ်ႈမၼ်းမီးၸိူင်ႉႁိုဝ် ၸဝ်ႈယေႇသုတေလႆႈၶၢမ်ႇတၢင်းဢၼ်ဢၢပ်ႈပၼ်ၼႂ်းမိုဝ်းရၼ်ႇသူႇ။ ၸဝ်ႈယေႇသုတေလႆႈပဵၼ်ၶၢမ်ႇတၢင်းဢၼ်ဢၢပ်ႈပၼ်ၼႂ်းမိုဝ်းရၼ်ႇသူႇ တေလႆႈၶၢႆပႅတ်ႈ ၶၢႆၵိၼ် တေလႆႈၶၢမ်ႇတၢင်းဢၼ်ၶၢႆပႅတ်ႈၵႂႃႇ ငိုၼ်း 30 ၶႅပ်း ဢၼ်ဝႃႈၼၼ်ႉ မီးဝႆႉၼႂ်းၵျၢမ်းပျႃႇတိၵ်ႈဝႆႉၵမ်းလဵဝ်။ ပေႃးမီးဝႆႉ ပရေႃးၾႅတ်ႉသီႇ မီးဝႆႉၼေႃႈ ပျႃႇတိၵ်ႈဝႆႉၵမ်းလဵဝ်ၶႃႈ။ မိူဝ်ႈၸဝ်ႈယေႇသုပႆႇၵိူတ်ႇ ဢၼ်ၼႆႉ ၼင်ႇႁိုဝ်ပျႃႇတိၵ်ႈၼၼ်ႉ ပေႃးတေတဵမ်ထူၼ်ႈၼၼ်ႉၸိုင် ၸဝ်ႈယေႇသုလႆႈႁွင်ႉဢဝ် ယူႇတႃႇဢိသၵႃႇရိယုတ်ႉ ႁႂ်ႈလႆႈပဵၼ်တပႄးမၼ်းၸဝ်ႈသေလႄႈ ႁႂ်ႈလႆႈၶၢႆၵိၼ်မၼ်းၸဝ်ႈၵႂႃႇ။ ၵျၢမ်းၼႆႉတေလႆႈတဵမ်ထူၼ်ႈ တေလႆႈပဵၼ် ဢၼ်ၼၼ်ႉ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉ တပႄးၸဝ်ႈယေႇသုတင်းမူတ်းၵေႃႈ ၸၢင်ႈပႃး ယူႇတႃႇဢိသၵႃႇရိယုတ်ႉၶႃႈၼေႃႈ။ ၼင်ႇႁိုဝ်ဢလူဝ်ႇတေႃႇမၼ်းၸဝ်ႈ ပေႃးတေတဵမ်ထူၼ်ႈၼၼ်ႉ ၸၢင်ႈပႃးဢိသၵႃႇရိယုတ်ႉမႃး။ တပႄး ႁဝ်းၶႃႈၸိူဝ်းၼႆႉ ဢၼ်ပဵၼ်တပႄးၸဝ်ႈၸိူဝ်းၼႆႉ ယႃႇပေႁႂ်ႈလႆႈပဵၼ် ယူႇတႃႇဢိသၵႃႇရိယုတ်ႉသေၵေႃႉ၊ ယႃႇပေႁႂ်ႈလႆႈပဵၼ် ယူႇတႃႇဢိသၵႃႇရိယုတ်ႉသေၵေႃႉ၊ ယႃႇပေႁႂ်ႈပဵၼ်ၵေႃႉဢၼ်ၶၢႆၵိၼ်ၸဝ်ႈယေႇသု၊ ယႃႇပေႁႂ်ႈလႆႈပဵၼ်ၵေႃႉဢၼ်ၶၢႆၸဝ်ႈယေႇသုသေၵေႃႉ။ ႁဝ်းၶႃႈႁႂ်ႈလႆႈပဵၼ်တပႄးၸဝ်ႈယေႇသု ဢၼ်ၸႅတ်ႈမၼ်ႈ ဢၼ်ႁဵတ်းႁႂ်ႈမုၼ်ၽုင်းတၼ်းၶူဝ်းၸဝ်ႈယေႇသု ထၢင်ႇသႃး ႁႂ်ႈၵူၼ်းဢမျႃးတင်းလၢႆ လႆႈတၢင်းၵႄႇၶျွတ်ႈၼၼ်ႉသေၵမ်း။ ဝၼ်းၼႆႉ ႁဝ်းၶႃႈ မိူဝ်ႈၼႆႉ ဢွၼ်ၵၼ်သွၼ်ဢဝ်သေၵမ်းၶႃႈၼေႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၶႃႈ။ ဢႃႇမဵၼ်ႇ။